ၸၢႆးယူႇလီၼႆႉ သင်ဝႃႈပဵၼ်ၶူဝ်းၶွင်ၼႆၵေႃႈ ပဵၼ်ၶူဝ်းၶွင်ဢၼ်ဢမ်ႇတႅပ်းတတ်းၵႃႈၶၼ်မၼ်းလႆႈၼၼ်ႉ ၽႂ်ၽႂ်ၵေႃႈ တေဢမ်ႇၸၢင်ႈထဵင်လႆႈ။ မိူဝ်ႈဝၼ်းထီႉ 9 ထိုင် 10 လိူၼ်သႅပ်ႇထႅမ်ႇပႃႇ 2011 ၼၼ်ႉ ၸုမ်းသိုဝ်ႇႁႅင်းၼုမ်ႇ လႆႈၵႂႃႇပၼ်ပၢင်သွၼ် တီႈၵွင်းမုင်ႈမိူင်း ၸႄႈတွၼ်ႈမႄႈႁွင်ႈသွၼ် မီးၵူၼ်းၶဝ်ႈႁူမ်ႈ 22 ၵေႃႉ။ ပၢင်သွၼ်ဢၼ်ၼႆႉ ယိူင်းဢၢၼ်းတႃႇသၢင်ႈသွၼ်ပၼ်ပိူၼ်ႈလႆႈၶိုၼ်း ၼင်ႇႁိုဝ်ၵူၼ်းမိူင်းတႆး ပေႃးတေမီးတၢင်းႁူႉ ၵဵဝ်ႇၵပ်းတၢင်းပဵၼ်ဢေႇတ်ႉသ် ဢမ်ႇၼၼ် ၵူၼ်းၸပ်းၸိူဝ်ႉမႅင်း HIV။ တီႈပၢင်သွၼ်ပွၵ်ႈၵမ်းၼႆႉၵေႃႈ တၢင်းယိူင်းဢၢၼ်းႁဝ်းၶႂ်ႈ တၢင်းႁူႉဝႆႉယူႇလီ လွင်ႈ HIV ၼႆႉၵေႃႈ ႁႂ်ႈမၼ်းၽႄႈတိူၼ်းဝႆးဝႆး။ ၵွပ်ႈၼၼ်လႄႈ ႁဝ်းၵေႃႈလႆႈမႃးပၼ်ပၢင်သွၼ်တီႈ ပီႈပီႈၼွင်ႉၼွင်ႉ တီႈယူႇၵွင်းမိူင်း ႁႂ်ႈပီႈပီႈၼွင်ႉၼွင်ႉ တေလႆႈၵႂႃႇၽႄႈတိူၼ်းပၼ် ၼႂ်းမူႇဝၢၼ်ႈ တီႈၶဝ်ၵႂႃႇထိုင် မိူၼ်ၵေႃႈ တီႈၶဝ်ယူႇဝႆႉ။ ၵေႃႈ ပၢင်သွၼ်ၵေႃႈ မႄႈႁဝ်းၵေႃႈ တေၼဵၼ်းၽၢႆႇလွင်ႈ သိုပ်ႇၵႂႃႇပၼ်တၢင်းႁူႉထႅင်ႈၵမ်း။ ၵွပ်ႈပိူဝ်ႈဝႃႈ တၢင်းႁူႉၼႆႉ ၽႂ်ၵေႃႈ ၵူၼ်းႁူႉၼမ် ၵူၺ်းၼႃႇ ၵူၼ်းၵေႃႈသိုပ်ႇပၼ်မၼ်းဢေႇလႄႈ ၵေႃႈမၼ်းၼဵၼ်းပၼ်ဝႃႈ လွၵ်းလၢႆး တေလႆႈႁဵတ်းႁိုဝ် ႁႂ်ႈဢဝ်တၢင်းႁူႉၼႆႉ ၵႂႃႇပၼ်ပိူၼ်ႈ လႄႈ ႁႂ်ႈပိူၼ်ႈပွင်ႇၸႂ်ၼမ်ၼိူဝ်ၵဝ်ႇ။ ပၼ်ႁႃ HIV ၼႆႉ ၽႄႈတိူၼ်းထိုင်ၼႂ်းမိူင်းတႆးပတ်းပိုၼ်ႉ။ တၢင်းပဵၼ်ဢၼ်ၼႆႉ မၼ်းပဵၼ်တၢင်းပဵၼ်ဢၼ်ယႃႉလူႉၸိူဝ်ႉၶိူဝ်းၵူၼ်းႁဝ်းလႄႈ သင်ႁဵတ်းႁႂ်ႈၸိူဝ်ႉၶိူဝ်းၵူၼ်းႁဝ်းၼၼ်ႉ ႁၢႆလၢႆၵႂႃႇလႆႈငၢႆႈငၢႆႈ။ သင်ဝႃႈပွင်ႇၸႂ်လႄႈ ႁပ်ႉႁူႉလွင်ႈတိတ်းၸပ်းၸိူဝ်ႉမႅင်းယဝ်ႉၼႆၸိုင် မၼ်းတေႁဵတ်းႁႂ်ႈၼႂ်းတူင်ႇဝူင်းၵူၼ်းႁဝ်း တေဢမ်ႇမီးလွင်ႈသႅၵ်ႇၽႄၵၼ် ၼင်ႇႁိုဝ်တေယူႇၸွမ်းၵၼ်ၵႂႃႇမူၼ်ႈမူၼ်ႈသိူဝ်းသိူဝ်း။